ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ် မႃးႁဵတ်းၼႄၶႄႇၸွမ်းၵၼ် ဝၼ်းၼႆႉ ဝၼ်းဢွတ်ႇၶႃႈ။ ဢေႃႈၶႃႈ ၼႃႈၼိုင်ႈၶႃႈၼေႃႈ။ 说完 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 ၶေႃႈမိုဝ်း ပွင်ႇၵႂၢမ်းတႆးဝႃႈ ပဵၼ်ၶေႃႈမိုဝ်း ၶေႃႈမိုဝ်းႁဝ်းၼၼ်ႉၶႃႈၼေႃႈ။ ဢၼ်ပဵၼ်ၶေႃႈတေႃႇၼၼ်ႉၵေႃႈ ဝႃႈၼႆၶႃႈၼေႃႈ။ 说完 ၼႆႉ ပဵၼ်ၶေႃႈမိုဝ်းၼႆၶႃႈၼေႃႈ။ 说 说 说 ၽႃႇမိုဝ်း 说 ၼႆႉ ပဵၼ်ၽႃႇမိုဝ်း ၽႃႇမိုဝ်း ဢၼ်ႁဝ်းၵႆႉၺွပ်းၵိၼ် ၽႃႇမိုဝ်းႁဝ်းၼၼ်ႉၶႃႈၼေႃႈ။ 说 ၼႆႉ ပဵၼ်ၽႃႇမိုဝ်း။ 说着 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 ၼိဝ်ႉ ၼိဝ်ႉမိုဝ်းၼႆၶႃႈၼေႃႈ ပဵၼ်ၼိဝ်ႉမိုဝ်းႁဝ်းၼၼ်ႉၶႃႈ။ 说着 ၼိဝ်ႉမိုဝ်း။ 说完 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 ၶေႃႈမိုဝ်း ၶေႃႈမိုဝ်း။ 说 说 说 မိုဝ်း မိုဝ်းၼၼ်ႉၶႃႈၼေႃႈ။ 说着 说着 ၼိဝ်ႉ ၼိဝ်ႉ ထႅင်ႈၵမ်းၶႃႈၼေႃႈ။ 说 说完 说完 ၶေႃႈမိုဝ်း။ 说 说 မိုဝ်း မိုဝ်းႁဝ်းၼၼ်ႉၶႃႈၼေႃႈ ပဵၼ်ၶေႃႈမိုဝ်းၶႃႈ။ 说着 说着 ၼိဝ်ႉ ပဵၼ်ၼိဝ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၶႃႈၼေႃႈ။ ဢေႃႈၶႃႈ ၼႃႈသွင်ၶႃႈၼေႃႈ။ 折节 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 လဵပ်ႉမိုဝ်းၼႆၶႃႈၼေႃႈ။ လဵပ်ႉမိုဝ်း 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 လဵပ်ႉမိုဝ်းၼၼ်ႉၶႃႈၼေႃႈ။ 折节 လဵပ်ႉမိုဝ်း။ 皮肤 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 ၽိဝ်ၼင် ၽိဝ်ၼင်ၵူၼ်း ၼိူဝ်ႉၼင်ၵူၼ်းၼၼ်ႉၶႃႈၼေႃႈ ၽိဝ်ၼင်။ 肌肉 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 ဢဵၼ် ဢဵၼ်ႁႅင်း မိူၼ်ၸိူင်ႉဢဵၼ်ၼိူဝ်ႉၼႂ်းတူဝ်ႁဝ်းၼၼ်ႉၶႃႈၼေႃႈ ပဵၼ်ၸိူင်ႉဢဵၼ်ႁႅင်း ဢဵၼ်ၼိူဝ်ႉၼႂ်းတူဝ်ႁဝ်းၼၼ်ႉၶႃႈၼေႃႈ ပဵၼ်ဢဵၼ်ႁႅင်းၸိူင်ႉၼႆၶႃႈၼေႃႈ။ 折节 折节 လဵပ်ႉမိုဝ်း လဵပ်ႉမိုဝ်း။ 皮肤 皮肤 ၽိဝ်ၼင် ၽိဝ်ၼင်ၵေႃႈ မိူၼ်ၸိူင်ႉဝႃႈ ၼိူဝ်ႉၼင်ၵူၼ်းၼၼ်ႉၶႃႈၼေႃႈ။ 肌肉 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 ဢဵၼ်ႁႅင်း မိူၼ်ၸိူင်ႉဢဵၼ်ၼိူဝ်ႉတူဝ်ႁဝ်းၼၼ်ႉၶႃႈၼေႃႈ ဢဵၼ်ႁႅင်းၸိူင်ႉၼႆၶႃႈ။ ထႅင်ႈၵမ်းၶႃႈၼေႃႈ။ 折节 折节 လဵပ်ႉမိုဝ်း 折节 လဵပ်ႉမိုဝ်း။ 皮肤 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 ၽိဝ်ၼင် ၽိဝ်ၼင် ၽိဝ်ၼင်ၵေႃႈ ၼိူဝ်ႉၼင်ၼၼ်ႉၶႃႈၼေႃႈ။ 肌肉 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 ဢဵၼ်ႁႅင်း ဢဵၼ်ၼိူဝ်ႉၼင်ႁဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ တီႈမႃးႁဵၼ်းၵၼ်ၸွမ်းၵၼ် ဝၼ်းၼႆႉ ဝၼ်းၼွတ်ႈၶႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ တီႈ ယိၼ်းလီၵူႈၵေႃႉၶႃႈ တီႈတဵၵ်းသျႄး တဵၵ်း ၵူတ်းလၢႆႉပၼ်ၵၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။